မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 5 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵေႃႈပဵၼ်လုၵ်ႈၸၢႆး တေႃႇဢွင်ႇသၢၼ်းသူႉၵျီႇ ၶႂ်ႈယွၼ်းတူၺ်းသၢၵ်ႈသေႇလၵ်းထၢၼ် လွင်ႈဝႃႈ မႄႈတိုၵ်ႉမီးယူႇႁႃႉ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ မိူဝ်ႈလဵဝ် တီႈၼႂ်းမိူင်းထႆး ၼမ်ႉၵိုတ်းလိူဝ် ဢမ်ႇပေႃးၼမ်ယဝ်ႉၼႆဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၵူၼ်းမိူင်းႁူမ်ႈတုမ် လွမ်ဢဝ်ပပ်ႉၶၢမ်ႈမိူင်း ဢၼ်တူႉဢၼ်ပွမ်မၼ်း ၶဝ်ႈမိူင်းလႄႈ ထုၵ်ႇၺႃးတီႉၺွပ်းၵုမ်းတူဝ်။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵေႃႈပဵၼ်လုၵ်ႈၸၢႆး တေႃႇဢွင်ႇသၢၼ်းသူႉၵျီႇ တုၵ်းယွၼ်းလူင်ပွင်ၸိုင်ႈမိူင်းႁူမ်ႈတုမ် ၼႄသၢၵ်ႈသေႇလၵ်းထၢၼ် လွင်ႈဝႃႈ တေႃႇဢွင်ႇသၢၼ်းသူႉၵျီႇၼႆႉ ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်းတၢင်း 2 ဝူင်ႈပူၼ်ႉမႃးယဝ်ႉၼေႃႈ ဝၢႆးလင်သေ လူင်ပွင်ၸိုင်ႈမိူင်းႁူမ်ႈတုမ်ၶဝ် ပိုၼ်ၽၢဝ်ႇဝႃႈ တေႃႇဢွင်ႇသၢၼ်းသူႉၵျီႇၼၼ်ႉ လႆႈႁပ်ႉလွင်ႈၶၢႆႉလုၵ်ႉတီႈၶွၵ်ႈၶင်သေၵေႃႈ ယူႇတီႈႁိူၼ်းၼႆၼေႃႈ။ ပေႃးယဝ်ႉၵေႃႈ မီးလွင်ႈလူတ်းယွၼ်ႇပၼ်ၶွၵ်ႈၶင် လိူဝ်ယူႇထႅင်ႈ 18 ပီၼႆ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ယင်းဢမ်ႇပႆႇႁူႉတႅတ်ႈတႅတ်ႈလႅင်းလႅင်းၶႃႈၼေႃႈ ဝႃႈမၼ်းၼၢင်းၼႆႉ မီးဝႆႉယူႇတီႈလႂ်ၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉ သိုဝ်ႇၶွင်မိူင်းႁူမ်ႈတုမ်ၶႃႈ ၵေႃႈလႆႈပိုၼ်ၽႄႈၶႅပ်းႁၢင်ႈ တေႃႇဢွင်ႇသၢၼ်းသူႉၵျီႇ တီႈဢၼ်ဝႃႈလႆႈႁပ်ႉလွင်ႈပွႆႇတူဝ် လုၵ်ႉတီႈၶွၵ်ႈၶင်သေၵေႃႈ ယူႇသၢင်ႈသဝ်းဝႆႉတီႈႁိူၼ်းႁေ ၼင်ႈဢုပ်ႇၸွမ်း ၽူႈမီးပုၼ်ႈၽွၼ်း သွင်ၵေႃႉႁေၼႆ ပိုၼ်ၽႄႈၶႅပ်းႁၢင်ႈဢၼ်ၼႆႉဢွၵ်ႇမႃးၶႃႈ။ ၵူၺ်းၵႃႈဝႃႈ ၵေႃႈမီးၵႂၢမ်းထၢမ်ၵိူတ်ႇၶိုၼ်ႈ ၵဵဝ်ႇလူၺ်ႈလွင်ႈၶႅပ်းႁၢင်ႈၼႆႉ တင်းၼမ်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢေႈ ပဵၼ်ၶႅပ်းႁၢင်ႈတႄႉယူႇႁႃႉ ဢမ်ႇၼၼ်ၵေႃႈ ပဵၼ်ၶႅပ်းႁၢင်ႈထၢႆႇၸဵမ်မိူဝ်ႈလႆႈပူၼ်ႉလၢၼ်ၼၼ်ႉလႄႈ ၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆႉၵေႃႈ ယူႇတီႈ လုၵ်ႈၸၢႆး တေႃႇဢွင်ႇသၢၼ်းသူႉၵျီႇၶႃႈၼေႃႈ ဢႃႇလိတ်ႉၼႆၶႃႈ ဢႃႇယုလႆႈ 48 ပီၶႃႈ ၵေႃႈလႆႈမႃးတူင်ႉၼိုင်ၶႃႈၼေႃႈ လႆႈႁူမ်ႈၵၼ်တင်းၽူႈတီႈဢၼ်ၵမ်ႉထႅမ်သေ ဢွၼ်ၵၼ်ဢွၵ်ႇမႃးတူင်ႉၼိုင်တီႈဝဵင်းလူင်လွၼ်ႇတွၼ်ႇ မိူင်းဢင်းၵိတ်ႉၶႃႈ ပိူဝ်ႈတႃႇၼႄ ၽၢင်ႁၢင်ႈလွင်ႈမႆႈဢူၵ်းမႆႈၸႂ်ၸွမ်း တေႃႇဢွင်ႇသၢၼ်းသူႉၵျီႇ ပေႃးယဝ်ႉၵေႃႈ တုၵ်းယွၼ်းထႅင်ႈၵမ်းၼိုင်ႈ ႁႂ်ႈလူင်ပွင်ၸိုင်ႈမႂ်ႇၶွင်မိူင်းႁူမ်ႈတုမ်ၼႆႉၶႃႈ ႁႂ်ႈလႆႈၼႄၶႃႈၼေႃႈ ၼႄပၼ်ၶႅပ်းႁၢင်ႈ ၼႄပၼ် ဝီႇတီႇဢူဝ်ႇ ၼႄပၼ်တူဝ် တေႃႇဢွင်ႇသၢၼ်းသူႉၵျီႇ ပိူဝ်ႈတႃႇ ၼႄႁႂ်ႈတႅတ်ႈတႅတ်ႈလႅင်းလႅင်းဝႃႈ မၼ်းၼၢင်းၼၼ်ႉ တိုၵ်ႉမီးဢသၢၵ်ႈသၢႆၸႂ်ယူႇၼႆၶႃႈ။ တေႃႇဢွင်ႇသၢၼ်းသူႉၵျီႇၼႆႉၶႃႈ ထုၵ်ႇၺႃးတီႉၺွပ်းၵုမ်းတူဝ် ၸဵမ်မိူဝ်ႈလိူၼ်ထူၼ်ႈ 2 ပီ 2021 တီႈပူၼ်ႉမႃး ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ် ၶိုၼ်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်း ဝၢႆးလင်ႁဵတ်းၼၼ်ၵေႃႈၼႆ ဢမ်ႇလႆႈႁၼ် တေႃႇဢွင်ႇသၢၼ်းသူႉၵျီႇ မိူၼ်ၸိူင်ႉဝႃႈ ဢွၵ်ႇမႃးႁႃႉ ဢမ်ႇဝႃႈတေပဵၼ်ၶႅပ်းႁၢင်ႈဝႃႈ ၶလိပ်ႉဝီႇတီႇဢူဝ်ႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယူႇတီႈဢႃႇလိတ်ႉၶႃႈ ၵေႃႈပဵၼ်လုၵ်ႈၸၢႆး ႁၼ်ထိုင်ဝႃႈ မိူဝ်ႈလူင်ပွင်ၸိုင်ႈပိုၼ်ၽၢဝ်ႇဝႃႈ လႆႈၶၢႆႉတေႃႇဢွင်ႇသၢၼ်းသူႉၵျီႇ ဢွၵ်ႇတီႈၶွၵ်ႈၶင်သေ ၵႂႃႇဝႆႉတီႈႁိူၼ်းယဝ်ႉၼၼ်ႉၼႆ ၶဝ်ၶၢတ်ႈလၢမ်းဝႃႈ လူၵ်ႈလုမ်ႈၾႃႉၼႆႉ တေဢမ်ႇတိတ်းတၢမ်းလွင်ႈတေႃႇဢွင်ႇသၢၼ်းသူႉၵျီႇယဝ်ႉၼႆယူႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵေႃႉပဵၼ်လုၵ်ႈၸၢႆးတႄႉၵေႃႈ ယင်းတိုၵ်ႉတိတ်းတၢမ်းယူႇ ပေႃးယဝ်ႉၵေႃႈ ၶႂ်ႈႁၼ်မႄႈၼႃႇၼေႃႈ ၶႂ်ႈႁႂ်ႈလူင်ပွင်ၸိုင်ႈၼႆႉ မႃးၼႄတႅတ်ႈတႅတ်ႈလႅင်းလႅင်းဝႃႈ မိူၼ်ၸိူင်ႉဝႃႈ တေႃႇဢွင်ႇသၢၼ်းသူႉၵျီႇၼႆႉ တိုၵ်ႉမီးဢသၢၵ်ႈသၢႆၸႂ်ယူႇၼႃႇ မီးဝႆႉယူႇတီႈၼၼ်ႈတီႈၼႆႈၼႃႇ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႉပဵၼ်လုၵ်ႈၸၢႆးတႄႉၵေႃႈ ၶႂ်ႈႁၼ်မႄႈ ၶႂ်ႈထူပ်းမႄႈ ၸိူင်ႉၼႆၼၼ်ႉၼႃႇၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ သၢႆငၢႆငဝ်းလၢႆးၼမ်ႉ တီႈၼႂ်းမိူင်းထႆးၼႆႉၶႃႈဢေႃႈ။ လႆႈႁူႉဝႃႈ သၢႆငၢႆငဝ်းလၢႆးၼမ်ႉ တီႈၼႂ်းမိူင်းထႆး ပတ်းပိုၼ်ႉတူဝ်ႈမိူင်းၼႆႉ လိူဝ်ၸႂ်ႉမွၵ်ႈ 38% ၵူၺ်းယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် ယူႇတီႈႁွင်ႈၵၢၼ်လူင်ၾၢႆႇၼမ်ႉၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈၼႄ သၢႆငၢႆငဝ်းလၢႆးၼမ်ႉ တီႈၼႂ်းမိူင်းၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ မၼ်းၵေႃႈၵိုတ်းဢၼ်ၽွမ်ႉတႃႇတေၸႂ်ႉတိုဝ်းၼႆႉတႄႉၵေႃႈ ႁူဝ်ပၢၵ်ႇလႂ် 38% ၼႆၶႃႈ။ ၵူၺ်းၼႃႇဝႃႈ ပိူၼ်ႈၵေႃႈပႂ်ႉတူၺ်း ၼႂ်းဝၼ်းထီႉ 20 တေႃႇထိုင် 21 လိူၼ်ထူၼ်ႈ 5 ပီ 2026 ၼႆၶႃႈဢေႃႈ။ မီးတိုဝ်ႉတၢင်းဝႃႈ ၾူၼ်လူင်တေၸၢင်ႈတူၵ်းလူင်းမႃးၼႃႇၼေႃႈ။ ပေႃးၾူၼ်တူၵ်းလူင်းမႃးၵေႃႈ မၼ်းၵေႃႈတေမီးၼမ်ႉမႃးထႅင်ႈ မၢင်တီႈမၢင်တီႈ ႁဵတ်းၸိူင်ႉၼႆၶႃႈၼႃႇ။ သၢႆငၢႆငဝ်းလၢႆးၼႂ်းဢၢင်ႇၵဵပ်းၼမ်ႉ ၼွင်ၵဵပ်းၼမ်ႉ ပေႃးမႃးတူၺ်းႁူမ်ႁူမ်တႄႉၵေႃႈ ၼမ်ႉတင်းသဵင်ႈတင်းမူတ်းၼႆႉ မၼ်းမီးယူႇမွၵ်ႈ 57% ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၼမ်ႉတီႈဢၼ်ၸၢင်ႈၸႂ်ႉ ဢၼ်တႃႇၸႂ်ႉတိုဝ်း ၽွမ်ႉၸၢင်ႈၸႂ်ႉတိုဝ်းလႆႈတႄႉၵေႃႈ ႁူဝ်ပၢၵ်ႇလႂ် 38% ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၼမ်ႉၼႆၶႃႈၼႃႇ ၶႃႈလႆႈႁူႉဝႃႈ တီႈၼႂ်းမိူင်းတႆးႁဝ်း မၢင်တီႈၵေႃႈ မီးလွင်ႈၵပ်းၵိၼ်းၼမ်ႉၶႃႈၼေႃႈ။ ပေႃးဝႃႈႁွတ်ႈထိုင်မႃး ၶၢဝ်းႁႅင်ႈၶၢဝ်း ႁွင်ႇႁႄႉၼႆၶႃႈၼႃႇ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉ ၸွင်ႇမီးလွင်ႈၵပ်းၵိၼ်း ၵဵဝ်ႇလူၺ်ႈလွင်ႈၼမ်ႉၶႃႈ။ မၢင်တီႈတႄႉၵေႃႈ ဢူဝ်ႈ ႁဝ်းၼႆႉၶုတ်းၼမ်ႉမွၵ်ႇၵိၼ်ၸႂ်ႉႁင်းၵူၺ်း ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈႁႄႉၼႆၵေႃႈ တေမီးၶႃႈၼေႃႈ။ ၶႂ်ႈၼႄဢုပ်ႇၼႄၵၼ်ၼႄၵၼ်လႆႈၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ ႁဵတ်းပပ်ႉၶႃႈ မိူင်းဢၼ်တူႉဢၼ်ပွမ် ႁႂ်ႈၶဝ်ႈမိူင်းၼႆၶႃႈဝႃႈၼႆ ၵူၺ်းၵႃႈဢမ်ႇလွတ်ႈၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ 30 မိၼိတ်ႉၼၼ်ႉ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈ ၵေႃႈလႆႈတင်ႈလႃႇသေၵေႃႈ ၵူတ်ႇထတ်းတီႈႁိမ်းႁွမ်းဝၢၼ်ႈႁူၺ်ႈႁိၼ်ၾူၼ် ဢိူင်ႇမႄႈပႃး ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ႁူမ်ႈၵၼ်ထတ်းၵူၼ်းၵႂႃႇၵႂႃႇမႃးမႃး ၸွမ်းသဵၼ်ႈတၢင်းသၢႆတၢင်းၶႃႈၼေႃႈ တူၺ်းဝတ်းတူၺ်းဝႂ် ဝႃႈသင်ဝႃႈၸိူဝ်းၼႆႉၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၵေႃႈ လႆႈႁူပ်ႉထူပ်းႁၼ် ၵူၼ်းမိူင်းႁူမ်ႈတုမ်သွင်ၵေႃႉ ဢႃႇယု 24 ၵေႃႉၼိုင်ႈ ဢႃႇယု 34 ၵေႃႉၼိုင်ႈၶႃႈ။ ၶဝ်တင်းသွင်ၼႆႉတႄႉၵေႃႈ ဢမ်ႇမီးပပ်ႉၶၢမ်ႈမိူင်းဢၼ်တႄႉမၼ်းၶႃႈၼႃႇ ၵူၺ်းၵႃႈဝႃႈ ၶဝ်လႆႈဢဝ်ပပ်ႉၶၢမ်ႈမိူင်းဢၼ်တူႉဢၼ်ပွမ်ၼႆႉ မႃးၸႂ်ႉၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ မီးပႃးၽိုၼ်လိၵ်ႈၽိုၼ်လၢႆး ဢၼ်ပဵၼ်ဝႂ်ၸႅင်ႈၵၢၼ် ပိၼ်ႇပၢႆႇလႅၵ်ႈလၢႆႈတီႈလိုဝ်ႈ ဢမ်ႇၼၼ် တီႈႁွင်ႉဝႃႈ ตม. 27 ၼၼ်ႉ မႃးၼႄၸဝ်ႈၼႃႈတီႈၶဝ် ပိူဝ်ႈတႃႇႁႂ်ႈၸၢင်ႈၶဝ်ႈမိူင်းလႆႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢမ်ႇလွတ်ႈၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိုတ်းလႆႈပပ်ႉၶၢမ်ႈမိူင်း ၽၢတ်ႉသပွတ်ႉၼႆႉ သွင်ပပ်ႉၶႃႈ။ ပေႃးယဝ်ႉၵေႃႈ ဝႂ် ตม. လဝက 27 ၼၼ်ႉ သွင်ဝႂ် ၸိူင်ႉၼႆၶႃႈဢေႃႈ။ ၶႃသွင်ၵေႃႉၼႆႉၵေႃႈ ၺႃးဢဝ်တၢင်းၽိတ်းၵႂႃႇ ဝႃႈလူၺ်ႈလွင်ႈ ၶေႃႈထီႉၼိုင်ႈ ၸႂ်ႉ ဢမ်ႇၼၼ် မီးဝႆႉပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဢၼ်တူႉဢၼ်ပွမ်မၼ်း။ ၶေႃႈထီႉသွင် ၸႂ်ႉ ဢမ်ႇၼၼ်ၵေႃႈ ဝႃႈၽိုၼ်လိၵ်ႈပဵၼ်ဢၼ်တႄႉမၼ်းႁႄၵေႃႈ မႃးၸႂ်ႉတိုဝ်း တေလႆႈဝႃႈ ၸႂ်ႉတိုဝ်းၽိုၼ်လိၵ်ႈဢၼ်တူႉဢၼ်ပွမ်မၼ်းၼၼ်ႉၶႃႈၼႃႇၼေႃႈ ဝႂ်လဝၵ ဢၼ်တူႉမၼ်းႁႄၼႆ။ ၶေႃႈထီႉသၢမ် ပဵၼ်ၵူၼ်းယၢၼ်မိူင်း ၶဝ်ႈမႃးတီႈၼႂ်းမိူင်း လူၺ်ႈတီႈဢမ်ႇမီးဝႂ်ၶႂၢင်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼၼ်ႉ ၶဝ်သွင်ၵေႃႉၵေႃႈ ႁပ်ႉပၢၵ်ႇ ႁႂ်ႈယွမ်းႁပ်ႉၽိတ်းၼၼ်ႉၼႃႇၼေႃႈ ဝႃႈလႆႈႁဵတ်းတႄႉၼႆသေ ၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈမႄႈသွတ်ႇ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ လိူဝ်သေဝႃႈ ၵူတ်ႇထတ်းယူဝ်းယူဝ်းယဝ်ႉၵူၺ်း ဢမ်ႇၵႃး လႆႈဢဝ်ပႃး ထႅၵ်ႉၼူဝ်ႇလူဝ်ႇၸီႇ ဝႃႈသင်ဝႃႈၸိူင်ႉၼႆၼႆႉ မႃးၵူတ်ႇထတ်းၼင်ႇၶႅမ်ႉၶႅမ်ႉလႅပ်ႈလႅပ်ႈၼႆၶႃႈဢေႃႈ။ သင်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ႁူပ်ႉထူပ်းႁၼ်ၵူၼ်းလၵ်ႉလွမ်ၶဝ်ႈမိူင်းႁႃႉ ဢမ်ႇၼၼ်ၵေႃႈ ႁဵတ်းဢမ်ႇၸွမ်းပၵ်းပိူင်ႁႃႉၼႆၵေႃႈ သိုပ်ႇၾူၼ်းတွင်ႈထၢမ် သိုပ်ႇၾူၼ်းပွင်ႇလႅင်းလႆႈယူႇတႃႇသေႇ ၵူႈၶၢဝ်းယၢမ်း တီႈမၢႆၾူၼ်း 1178 ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်လဝၵ တၢၵ်ႇၼႆၶႃႈၼေႃႈ တႅမ်ႈတၢင်ႇဝႆႉၵမ်းလဵဝ်ၼႆၶႃႈ။ မိူဝ်ႈလဵဝ်ၼႆႉ မၼ်းလႆႈလႄႇႁဵတ်းလႆႈၶႃႈၼေႃႈ။ မၢင်ၵေႃႉၼႆႉ ႁဵတ်းပပ်ႉၶၢမ်ႈမိူင်းဢၼ်တူႉဢၼ်ပွမ်ႁႃႉ မၢင်ၵေႃႉၵေႃႈ ၼႃႈမိူၼ်ၵၼ် ၵေႃႈဢဝ်ၶွင်ပိူၼ်ႈမႃးၸႂ်ႉလႄႈ ၸိူင်ႉၼႆၶႃႈၼေႃႈ။ ယွၼ်ႉဝႃႈပိူၼ်ႈဢဝ်ထႅၵ်ႉၼူဝ်ႇလူဝ်ႇၸီႇလႄႈ ၸိူင်ႉၼႆ မႃးၸႂ်ႉတိုဝ်းပႃးၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။